သုင်ၶႃႈ။ မိူဝ်ႈၼႆႉၵေႃႈ တေမီးလွၵ်းလၢႆး ဢဝ်ဢႅပ်ႉဢွၼ်ႇဢၼ်ၼိုင်ႈသေ မႃးၵပ်းသိုပ်ႇၼႄပၼ် တႆးၵေႃႉၶဝ် တင်းမူတ်းတင်းသဵင်ႈ ဢၼ်ယူႇၼႂ်းမိူင်းထႆးၵေႃႈလီ ဢၼ်ယူႇၼႂ်းမိူင်းတႆးၵေႃႈလီ ဢၼ်ယူႇၼွၵ်ႈမိူင်း မိူင်းၶႄႇမိူင်းလႃးၵေႃႈလီၼႆႉ မိူဝ်ႈၼႆႉ တေဢဝ်တင်းဢႅပ်ႉဢွၼ်ႇဢၼ်ၼိုင်ႈ သွပ်ႉဝႄးဢၼ်ၼိုင်ႈသေ မႃးၼႄပၼ် လွၵ်းလၢႆးလႅၵ်ႈငိုၼ်းၼႆႉ ၶၼ်လႅၵ်ႈငိုၼ်းၼႂ်းမိူင်း ၼႂ်းၵူႈမိူင်းမိူင်းၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢႅပ်ႉဢၼ်ၼႆႉၼႆႉ တၢင်းသုတ်း ပႅပ်ႇထဵပ်ႈ ၶမ်းၼွၼ်း ၸိုင်ဝႃႈ ဢၼ်ၼႆႉပဵၼ်ထႆးၶႃႈၼေႃႈ ၼႂ်းသႁရတ်ႉၶႃႈၼေႃႈ။ ႁဝ်းတေလႆႈႁႃတူၺ်း မိူၼ်ၸိူင်ႉဝႃႈ ႁဝ်းၶႂ်ႈတူၺ်းၶၼ်ငိုၼ်းမိူင်းမၢၼ်ႈၼႆႉၼေႃႈ။ ႁဝ်းဝႃႈတႅမ်ႈတူၺ်း ၶၼ်ငိုၼ်းမိူင်းမၢၼ်ႈၼႆႉ ၶႂ်ႈမႆႈလႆႈ ၶၼ်ငိုၼ်းမိူင်းမၢၼ်ႈ သိပ်း ပၢၵ်ႇ ႁဵင် မိုၼ်ႇ သႅၼ် ၶမ်းၼွၼ်း ဢေႃႈ ၼႆႉၶႃႈၼႆႉ ဢၾရိသထၢၼ် ဢႃႇၵျႅၼ်ႇတီးၼႃး ဢေႃႉသတြေးလီးယႃး ၼႆႉၶႃႈၼေႃႈ ဘရႃႇၸီးလ် ဢၼ်ၼႆႉ ႁဝ်းႁႃတူၺ်းမိူင်းမၢၼ်ႈၶႃႈၼေႃႈ။ ၼႆႉၶႃႈ မျၢၼ်ႇမႃႇၸၢတ်ႈ ထႆး ပၢၵ်ႇ ပၢၵ်ႇ ဢၼ် သိပ်း ပၢၵ်ႇ ႁဵင် မိုၼ်ႇ သႅၼ် ၼႆၶႃႈၼေႃႈ။ 100,000 တေလႆႈယူႇ ငိုၼ်းထႆး 2,229 ပျႃး ၼႆၶႃႈၼေႃႈ။ ၼႆၶႃႈ။ ပေႃးဝႃႈ 1,000 ငိုၼ်းထႆး တေလႆႈယူႇၵႃႈႁိုဝ်ၼႆ ဢဝ်မႃးတႅမ်ႈတူၺ်းၶႃႈၼေႃႈ။ ဢၼ် သိပ်း ပၢၵ်ႇ ႁဵင် တေလႆႈယူႇ 44,858 ပျႃး ၼႆၶႃႈၼေႃႈ။ သင်ဝႃႈ တႆးၵေႃႉၶဝ် ၶႂ်ႈတူၺ်းၶၼ်လႅၵ်ႈငိုၼ်း ၼႂ်းမိူင်းမၢၼ်ႈၵေႃႈလီ ၼႂ်းမိူင်းတႆးၵေႃႈ ၼႂ်းၵူႈမိူင်းမိူင်းၵေႃႈလီ ၼႆၶႃႈၼေႃႈ။ ၶဝ်ႈၵႂႃႇၼႂ်းသတူဝ်းၶႃႈ။ ၶဝ်ႈၵႂႃႇတႅမ်ႈႁႃၶႃႈၼေႃႈ။ ၶဝ်ႈၵႂႃႇတႅမ်ႈဝႃႈ ဢတ်ႉတြႃးလႅၵ်ႈပဵၼ်ႇ ငိုၼ်းတၢင်ႇပရထဵတ်ႈ ၼႆၶႃႈၼေႃႈ။ ၼႆၶႃႈ တၢင်းၼိူဝ်ၼႆႉၶႃႈၼေႃႈ။ ၼႆၶႃႈ ၼႆႉ ပေႃးတႆးၵေႃႉၶဝ်ဢမ်ႇႁူႉၸိုဝ်ႈၼႆၵေႃႈ တူၺ်းဝႆႉလီလီၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၵေႃႈ ၶႅမ်ႉ ၵၼ်တေလူင်းမႃးထႅင်ႈၼႃႇ လူင်းမႃးထႅင်ႈ မၼ်းတေမီးထႅင်ႈ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉတႄႉ ႁဝ်းၸဝ်ႈ ႁဝ်းၶႃႈလႆႈလူင်းဝႆႉယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းမိူၼ်ၵၼ်ၵူၺ်းၶႃႈ။ ၵႃႈၼႆႉၵူၺ်းၶႃႈၼေႃႈ မႂ်ႇသုင်ၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၶျွင်ႈယူႇထုပ်ႉ သမ်ႇၽၢၼ်ႇၼႃႇ။